ဝႃႈ ၵႂႃႇၸွမ်းၶၢဝ်ႇလင်ၼႆႉ ၵႂႃႇၼႆႉ ၵႂႃႇၸွမ်းပၢၵ်ႈႁႃႈ လုၵ်ႈၽွမ်ႉၶေႃႈ မႆႈၼႃး မႆႈၼႃးဝႃႈ မႆႈၵႂႃႇလႆႈၼႃး။ ၵွၼ်ႇၵျူဝ်း ၵေႃႈလူတ်ႉလူင် မိူဝ်ႈဝႃး ၼႆႉၼႃႇ မႃး ဝၢင်းၵေႃႈလူင် ၵႂႃႇတီႈၼၼ်ႈလႄႈ။ တူၺ်းသဵင်ၵေႃႈမႃး။ မႃး မႃးၵႆႉၸွင်ႇပိူၼ်ႈမိူဝ်းပၢဝ်ႇႁိုဝ်လႃႇ။ ႁႃႉ။ ၶႃႈတေၵႂႃႇလႆႈၵေႃႈ ယၢမ်းၼႆႉၵေႃႈ ႁၢင်ႈၸိူင်ႉၼၼ်ၼႃႇ။ ႁႃႉ ပဵၼ်ၽူႈယိင်းၼႃႇ ၵေႃႈႁၼ်ႁႃႉၼႆ မၼ်းလႆႈလႃႇ။ ၵေႃႈလႆႈၼႃႇ ၵေႃႈႁၢင်ႈလီၵၼ်ၼႃႇ။ ပဵၼ်ၼႆႉ ၵိူတ်ႇၼၼ်ႉ တေလၢင်ႉၼိူဝ်ၸွမ်းၵၼ် မိူဝ်ႈလၢႆလၢႆၼႆႉ။ ၵေႃႈၼႃႇ လူဝ်ႇသေႃးဝႃႈၼႆထႅင်ႈလႄႈ သေႃး ပေႃးမိူဝ်ႈ ပေႃးမိူဝ်ႈလူင်လႄႈ သဵင်ၶႂ်ႈၵွႆဢဝ်။ မႃးတႄႇလင်လင်ၼႃႇ။ မႃးတႄႇလင်လင် လႆႈသီႇသဵင် မႃးၶႂ်ႈလႅဝ်။ ၽူႈထွင်ပဵၼ်ၽွင်ႈဢေႃႈ ႁေႃလႅင်ၸမ်ၼမ်ၼႃႇလႃႈယဝ်ႉ။ ထွမ်ႇထွမ်ႇၵၼ်မူတ်းမူတ်းဢိူဝ်ႈ ပေႇသူႇပေႇသႃႇ ၶႃႈဝၢၼ်ႈၵူၼ်းမိူင်းတင်းသဵင်ႈဢိူဝ်ႈ။ ဝႃႈလႄႈ မွင်းႁႃႉ ၵွၼ်ႇၼႃႇ ၵေႃႈၵူၼ်းၵေႃႈ မုၼ်ယႂ်ႇ ၶုၼ်ႁေႃၶမ်းႁဝ်း လူင်းမႃးဝႃႈ မၼ်းၸဝ်ႈတေလူႇၼိူဝ်ႉလူႇလိူတ်ႈ လူႇတူဝ်လူႇၶိင်း ဝႃႈၼင်ႇၼႆလႄႈ ႁႂ်ႈလႆႈ ဢဝ်ၶိုၼ်းၵႂႃႇ ၼိုင်ႈငိုၼ်း ၼိုင်ႈမတ်ႉ ၼိုင်ႈမတ်ႉ ယႃႇပေႁႂ်ႈမၼ်းလုတ်ႈ ဢဝ်ၵႂႃႇတီႈၼႂ်းသူၼ်ဢူးယဵၼ်ႇၼၼ်ႉ ဝႃႈၼႆဢေႃႈ။ လႆႈႁႃႉ။ ပဵၼ်ဝၢင်းၵူၼ်းလင် ၵူၼ်းသွင် ဝႃႈဢမ်ႇၶႂ်ႈႁတ်းသွၼ်လင်ဢေႃႈ။ တီႈဝႃႈ မွင်းမၼ်းႁေႃဢႃႈလႃႈ။ မွင်းၼႂ်းႁေႃလႄႈၼေႃႈ။ ပေႃးမိူဝ်းၽႅဝ် တီႈႁၢင်ႈတီႈႁေႃ ၶိုၼ်းၽႅဝ်ၼႆလႄႈ ဢုမ်ႇၵိူဝ်ယူႇ ၸၢၵ်ႈၶၢဝ်မၼ်း။ ၼၼ်ႉၼၼ်ႉ ၼႆႉ တူၺ်းၵူၼ်းလင်။ ၼႆၵေႃႈ ၶိုၼ်းပွၵ်ႈဝႃႈ သၢႆၶိုၼ်းမိူဝ်း ႁႃႉ။ ၵီႈၶႃႈၵေႃႈ ၸွမ်းၼင်ႇ တၢင်ႇဢဝ်လူင်ၼႆႉၸဝ်ႈ ၶႂ်ႈလူႇၼိူဝ်ႉလူႇလိူတ်ႈ ၶႂ်ႈလူႇတူဝ်လူႇၸႂ် ဝႃႈၼႆလႄႈ ၸင်ႇဝႃႈ တေၽဝ်တူဝ်မၼ်းၼၼ်ႉၼႃႇ။ ၽဝ်တူဝ်မၼ်းၸဝ်ႈဢိူဝ်ႈ။ ပႃး ၶဝ်ပႃး ၶဝ်ပႃး ၶဝ်ပႃး။ ၼႆႉမၼ်းၵေႃႈၸႂ်ႈ ၵွပ်ႈမိူဝ်ႈလူင်သွင်တူဝ်သွင်ပႃး တႄႉ ဢမ်ႇလႆႈၵိၼ်ၼႃႇ ၼႆႉ ပေႃးလႆႈၽဝ်တူဝ်ၽဝ်ၵူၺ်း။ ထၢင်ႇဝႃႈ ၽႂ်ၶႂ်ႈလူႇႁိူၼ်းၼႆဝႃႈ ၼိုင်ႈႁိူၼ်း ၼိုင်ႈမၢတ်ႈ ၼိုင်ႈမၢတ်ႈဝႃႈ ဢဝ်ၵႂႃႇဝႆႉပၼ်ၵႃႈတီႈၼႂ်းသူၼ်ဝႃႈ တႃႇႁူဝ်လူင်ပဵၼ်ၸဝ်ႈၼၼ်ႉၼႆဝႃႈ ပေႃးထိုင် 7 ဝၼ်း ဝႃႈပဵၼ်ၼႆၵေႃႈ ႁႃးသွင်တူဝ်သွင်ပႃး ၶိုၼ်းပွၵ်ႈဝႃႈ သၢႆၶိုၼ်းမိူဝ်းဝႃႈၼႃႇ။ ၸွင်ႇၶဝ်ပွင်ႇလီလီ။ ၶဝ်လႆႈ ပွင်ႇ ၶိုၼ်းမိူဝ်းလၢတ်ႈပၼ်ၶဝ်။ ၶဝ်လႆႈဢုပ်ႇၵၼ် ပွင်ႇလီငၢမ်းဢႃႈ။ ဢေႃႈ ပွင်ႇယူႇၶႃႈ။ ပွင်ႇ ပွင်ႇ ႁႃးပွင်ႇ ပွင်ႇဝႃႈ။ ႁႃး ၽူႈၵႄႇၼုင်ႈသိူဝ်ႈၶၢဝ်ၼႆႉ ပွင်ႇလီၵေႃႈ ႁႃး ပဵၼ်မိူဝ်းၼေႃႈ။ ဢေႃႈ။ ၼႆႉၵေႃႈ တူဝ်တၢင်ႇၽူႈလူင်ပဵၼ်ၸဝ်ႈႁဝ်းၼႆႉ မႃးဢုပ်ႇပိူင်ႇဝၢၼ်ႈမိူင်းႁဝ်းၼႆႉ ႁႂ်ႈၵွင်ႉဢုပ်ႇၶဝ်ႈဢုပ်ႇၵိူဝ်ၼႆႉ သမ်ႉဝႃႈတေဢဝ်ထၢတ်ႈတူဝ်ထၢတ်ႈၸႂ်လႄႈ ၵႂႃႇလူႇၵႂႃႇၽဝ်တူဝ်ၼႆႉ ဢူၺ်း ၸဵပ်းလၢႆႁႃႉ သူဝႃႈ။ ၸဵပ်းလၢႆၵေႃႈ ၸၢင်ႈၼႆႉၼႃႇ ၼႆႉၵေႃႈဝႃႈ ၸွမ်းၼင်ႇဢၼ်ႁဝ်းႁဵတ်းပွင်ပဵၼ်ၼႆၵေႃႈ ၵႂႃႇလူႇၵႂႃႇတၢၼ်း ၵႂႃႇဢၼုမေႃးထၼႃႇ ၸွမ်းမၼ်းၸဝ်ႈ တၢင်းၸိူဝ်းၼႆႉၼႃႇ ၼႆႉၵေႃႈဝႃႈ ပဵၼ်ၼႆၼႃႇၼေႃႈ။ တၢင်ႇလူင်ပဵၼ်ၵေႃႈ ၶႂ်ႈလီၶႂ်ႈပဵၼ် ၸိူင်ႉၼၼ်ၵေႃႈ ႁဝ်းၵေႃႈ ၸွမ်းလိူဝ်လႆႈ ၸွမ်းၼင်ႇဢၼ်ႁဝ်း ဢဝ်ဝၢၼ်ႈၵူၼ်းမိူင်းၼႆႉ လႆႈၵၼ်ယဵတ်းၸိူင်ႉၼၼ်ၵေႃႈ ၶွပ်ႈၶုၼ်မၼ်းၸဝ်ႈ မီးၸိူင်ႉၼၼ်ၵေႃႈ ႁဝ်းၵေႃႈ ဢဝ်ၵႂႃႇၸိူင်ႉၼၼ်ၼႃႇ လွင်ႈဝႃႈၼေႃႈ။ ၼၼ်ႉလႄႈ ၵေႃႈ ၼၼ်ႉၵေႃႈ မၼ်းၶၢမ်ႇၵႂႃႇၵၼ်ၼၼ်ႉၼေႃႈ။ ၵႂႃႇၵၼ်ၼႃႇ ၵႂႃႇႁႃၽိုၼ်းႁႃၶႄႇၵေႃႈ တၢင်ႇလူင်ပဵၼ်ၸဝ်ႈ ယွၼ်းမႃးၸိူင်ႉၼၼ်ၵေႃႈ ဢဝ်လေႃးၵႂႃႇၸိူင်ႉၼၼ်ၵူၺ်းဢႃႈ။ ယဝ်ႉၵေႃႈၼၼ်ႉ ၵေႃႈလႆႈ ဢဝ်ၼၼ်ႉဝႆႉ ၶွပ်ႈၶုၼ်ၼႃႇ။ ၵႂႃႇၶိုၼ်းမႃး တၢင်းၼႆႉႁဝ်းတႄႉ။ ပွၵ်ႈဢၼ် ပွၵ်ႈၵုမ်ႇၵႅပ်ႉမႃးၼႃႇ။ မႃးလဵဝ်ၵၼ်ၼႆႉၼႃႇ။ မႃးလဵဝ် မႃးလဵဝ် ၵႂႃႇ ၼၼ်ႉၼႃႇ။ မႃးလႄႈ မႃးလႄႈ ၼၢင်းဢိူၺ်း လုၵ်ႈႁၵ်ႉႁဝ်းၼႃႇ။ ၸႄႈၼၢင်းၶဝ် မီးလႄႈလႃႇ ၽွင်းမိူင်းၶဝ်။ ၼႆႉ ၽွင်းမိူင်း မိူဝ်ႈၼႆႉ တႃႇတေ ၽဝ်တူဝ် ၽဝ်ၸႂ် ၽဝ်ၼိူဝ်ႉ ၽဝ်လိူတ်ႈ ၽဝ်ၸႂ်ယဝ်ႉ။ သင်ဝႃႈ ၶႃႈဝၢၼ်ႈၵူၼ်းမိူင်းၶဝ် ဢဝ်ၶိုၼ်းမႃးယဝ်ႉ ၵေႃႈၼႆၸိုင် ၽွင်းမိူင်းၶဝ် ယႃႇပၼ်ၼိူဝ်ႉ ၼၢင်းဢိူၺ်း ၼၢင်းၵေႃႈတေလႆႈဢဝ်ၵၢၼ်ၽႅင်းၸုတ်ႇဢၼ်တၢင်း ၼမ်ႇပၢတ်ႈ 2 ၽွင်းမိူင်းၶဝ် ၼမ်ႇပၢတ်ႈ 3 ႁႃးပဵၼ်ၶႃႈဝၢၼ်ႈၵူၼ်းမိူင်းၶဝ်ၸုတ်ႇၼႃႇ။ ပေႃးပဵၼ်ၼႆ ႁဝ်းၸဝ်ႈတေၼင်ႈပႂ်ႉဝႆႉၼိူဝ် ပလၢင်ႇၼႆႉၼႃႇ။ ၽွင်းမိူင်းၶဝ် ဢဝ်ၽိုၼ်းၼႆႉၶပ်ႉလႄႈ ဢဝ်ၽိုၼ်းၼႆႉၶပ်ႉလႄႈ။ ဢူဝ်ႇၶေႇ ၸဝ်ႈၶႃႈ ၼႆႉၵေႃႈ မီးၼမ်ႉၸႂ်မဵတ်ႉတႃႇ ၵရုၼႃႇ ၶွင်ႁဝ်းၶႃႈ ၶႃႈဝၢၼ်ႈၵူၼ်းမိူင်း ယႂ်ႇယႂ်ႇၼမ်ၼမ် ၶႃႈ ၶႅၼ်းတေႃႈ ၸဝ်ႈၶႃႈ ယႃႇပေႁႂ်ႈလႆႈၽဝ်တူဝ်ၶႃႈ ၶဝ်ၶဝ်ယွၼ်းတွင်းပၢၼ်ၸဝ်ႈၶႃႈ ၵူၼ်းဝၢင်းၵူၼ်းပွႆႇပၼ်ၼႃႇၶႃႈ ၸိုဝ်ႈတၢင်းၶႃႈ။ ၸႂ်ႈတႄႉ ၶႃႈဝၢၼ်ႈၵူၼ်းမိူင်းတင်းၼမ် ဢၼ်သူလႆႈႁွတ်ႈၽႅဝ်မႃးသေလႄႈ လႆႈဢဝ်ၶိုၼ်းမႃးလူႇတၢၼ်းတႃႇတေ လူႇၼိူဝ်ႉလူႇလိူတ်ႈ လူႇတူဝ်လူႇၸႂ်ႁဝ်းၸဝ်ႈၼၼ်ႉ သူယွၼ်းတွင်းပၢၼ်ဝႃႈ ပေႃးၸဝ်ႈၶႃႈ တေလူႇၼိူဝ်ႉလူႇတူဝ်လူႇၸႂ် လူႇလိူတ်ႈၸဝ်ႈၽူႈၼႆႉ တႃႇတေဢုပ်ႉၼိူဝ်ဝႃႈၶႃႈၼႂ်းမိူင်း ဢၼ်ဝႃႈၼၼ်ႉ ဢမ်ႇမီးတီႈပိုင်ႈဢိင်ၸႂ် ဢၼ်ဝႃႈ ဢမ်ႇလူဝ်ႇမႆႈၸႂ်ႁၼ် ၼႂ်းႁၢင်ႈၼႂ်းႁေႃၼႆႉ ဢၼ်ပဵၼ် ပိၺ်ႇၺႃႇသီႇ သုၶမိၼ်ႇလႄႈ ဢၼ်ပဵၼ်ၽွင်းမိူင်းလူင် ၽွင်းမိူင်းဢွၼ်ႇ ဢၼ်ပဵၼ်ၼၢင်းၶၢင်းသၢမ်ႁဝ်းၸဝ်ႈ မီးဝႆႉယူႇ တင်းၼမ်လႄႈ ဢမ်ႇလူဝ်ႇမႆႈၸႂ်ၼႃႇ ၶႃႈဝၢၼ်ႈၵူၼ်းမိူင်းၶဝ်။ ၸဝ်ႈၶႃႈ ၸဝ်ႈၶႃႈ တေဝႃႈမႆႈၸႂ်ၵေႃႈ မႆႈၸႂ်ယူႇၶႃႈ ၸဝ်ႈၶႃႈ လူင်ပဵၼ်ၸဝ်ႈၶႃႈ သူၸဝ်ႈၶႃႈ မႃးဢုပ်ႉၼိူဝ်ၶႃႈ ပွင်ၼိူဝ်မိူင်းလႄႈ ႁဝ်းၶႃႈ ဝၢၼ်ႈတႂ်ႈၵေႃႈ ဢမ်ႇၸုၵ်းၶိူဝ် ဝၢၼ်ႈၼိူဝ်ၵေႃႈ ဢမ်ႇၸုၵ်းၶဝ်ၶႃႈ ၸဝ်ႈၶႃႈ။ ႁႂ်ႈပေႃးမိူၼ်ၼင်ႇၸိူင်ႉ ၸဝ်ႈၶႃႈ မႃးဢုပ်ႉ ပွင်ၼိူဝ်မိူင်း ဢၼ်ႁဝ်းၶႃႈ ယူႇသၢင်ႈၵိၼ်သဝ်းၼႆႉ ႁဝ်းၶႃႈ မိူဝ်ႈလဵဝ်ၼႆႉ ပဵၼ်ဢၼ်ႁိူဝ်ႈႁိူင်းတိူဝ်းတွၼ်းၵႂႃႇ ဝၼ်းတႃႇမိူဝ်းၼႃႈ တႄႉတႄႉၶႃႈဢေႃႈ ၸဝ်ႈၶႃႈ။ ၶႅၼ်းတေႃႈ ၸဝ်ႈၶႃႈ ယႃႇပေႁႂ်ႈလႆႈ ၽဝ်တူဝ်ၸဝ်ႈၶႃႈ ဢၼ်ႁဝ်းၶႃႈ ၶႃႈဝၢၼ်ႈၵူၼ်းမိူင်းၼႆႉၵေႃႈ ပဵၼ်ဢၼ်ၵပ်းၵိၼ်းၵိၼ်ၸႂ်ၶႃႈဢေႃႈ ၸဝ်ႈၶႃႈ။ ဢၼ်ၼႆႉတႄႉ ဢမ်ႇၸၢင်ႈႁဵတ်းၼႃႇ ၵူၼ်းမိူင်းတင်းၼမ် ႁဝ်းၸဝ်ႈလႆႈတႅပ်းတတ်း သိုပ်ႇၸႂ်ဢဝ်ယဝ်ႉ ဢၼ်ၼႆႉတႄႉ ပဵၼ်ႁိုဝ်ၵေႃႈ ႁဝ်းၸဝ်ႈ ဢမ်ႇၸၢင်ႈႁဵတ်း ၶိုၼ်းလႆႈယဝ်ႉ။ ႁဝ်းၸဝ်ႈ တေလၢတ်ႈၼႄ ၵူၼ်းမိူင်းတင်းၼမ် ထီႉၼိုင်ႈ ဢၼ်ပဵၼ်ၼၢင်းၶၢင်းၸမ်ႁဝ်းၸဝ်ႈ တေၵေႃႈ ဢဝ်ၵၢၼ်ၽႆးၸုတ်ႇ ၵွင်ၶိုၼ်းလူင်ၼႆႉ ထီႉသွင် ၽွင်းမိူင်းဝၢၼ်ႈ ၽွင်းမိူင်းလူင်ၶဝ် တေလႆႈၸုတ်ႇ၊ ထီႉသၢမ်မႃး တေပဵၼ်ၶႃႈဝၢၼ်ႈၵူၼ်းမိူင်းၶဝ် ဢဝ်ၵၢၼ်ၽႆးၸုတ်ႇ ႁႂ်ႈႁဝ်းၸဝ်ႈ ၾႆးမႆႈၼၼ်ႉယဝ်ႉၼႃႇ။ ဢၼ်ၼႆႉပဵၼ်ႁိုဝ်ၵေႃႈ ၵူၼ်းမိူင်းတင်းၼမ်။